မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 29 လိူၼ်ထူၼ်ႈ 9 ပီၶရိတ်ႉ 2024 ပီတႆး 2118 ၼီႈ လိူၼ် 10 လွင်ႈ 12 ၶမ်ႈ ဝၼ်းဢႃးတိတ်ႉ ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ၼမ်ႉၼွင်းထူမ်ႈတိုၵ်းသူၼ်လွၵ်းၼႃး 700,000 ဢေႇၶပၢႆ ၸဝ်ႈၼႃးမႆႈၸႂ် ၵူဝ်ၶဝ်ႈသၢၼ်ဢမ်ႇၵုမ်ႇတႃႇပီၼႃႈ။ ၸုမ်းၸၢတ်ႈၸိုင်ႈ ဢုပ်ႇဢူဝ်း ၵဵဝ်ႇၵပ်းငဝ်းလၢႆးသိုၵ်းမၢၼ်ႈ ပူၼ်ႉပႅၼ်သုၼ်ႇလႆႈၵူၼ်း ၼႂ်းမိူင်းမၢၼ်ႈႁၢဝ်ႈႁႅင်း။ မိူင်းထႆး ပဵၼ်မႃးမိူင်းထီႉသၢမ် ဢၼ်ပၼ်ၶႂၢင်ႉ ယိင်းႁၵ်ႉယိင်း ၸၢႆးႁၵ်ႉၸၢႆး ၵူပ်ႉၵူႈၵၼ်လႆႈ ပဵၼ်တၢင်းၵၢၼ်။ သိုၵ်းမၢၼ်ႈလႄႈ ပျီႇတူႉၸိတ်ႉပွတ်းၸၢၼ်း ထႅမ်ႁႅင်းသိုၵ်းၵႂႃႇတၢင်းပွတ်းႁွင်ႇ။ ဢိၵ်ႇပႃး ၶၢဝ်ႇဢၼ်လီသူၼ်ၸႂ် တင်းၼမ်ထႅင်ႈၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ယိင်းႁွမ်ႁိူင်း တေႁူမ်ႈၵၼ် ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ ၶၢဝ်းပုၵ်ႇသွမ်ႈၶဝ်ႈ ၶၢဝ်းၾူၼ်ပီၼႆႉ ယွၼ်ႉလူမ်းလႅင်ႉၽတ်ႉထွင်ၶဝ်ႈ ၾူၼ်တူၵ်းႁႅင်းလႄႈ ႁဵတ်းႁႂ်ႈၼမ်ႉလုပ်ႇၼွင်းထူမ်ႈ တိုၵ်းသူၼ်လွၵ်းၼႃး တီႈသူၼ်ပုၵ်ႇသွမ်ႈ ႁိမ်းၸမ် 700,000 ဢေႇၶပၢႆ ဝႃႈၼႆ။ ၶၢဝ်းၾူၼ်ၼႆႉ ၸဝ်ႈသူၼ်ႁႆႈၼႃး ၶဝ်ႈပုၵ်ႇသွမ်ႈ ပႃးငႃး မွၵ်ႇဝၢႆႇဝၼ်း ထူဝ်ႇၵူႈမဵဝ်းမဵဝ်း ၵုၺ်ၵူၺ်ႈလႄႈ မၢၵ်ႇၶဝ်ႈတဝ်ႈၼမ်ႉ တၢင်ႇၸိူဝ်းယူႇသေတႃႉ ယွၼ်ႉပဵၼ်ၶၢဝ်းပုၵ်ႇသွမ်ႈၶဝ်ႈ ၶၢဝ်းၾူၼ်လႄႈ ၵမ်ႈၼမ်ၵေႃႈ ဢွၼ်ၵၼ်ၽုၵ်ႇၶဝ်ႈႁဵတ်းၼႃးၵူၺ်း။ ယွၼ်ႉၼမ်ႉၼွင်းလုပ်ႇထူမ်ႈ တီႈလိၼ်ပုၵ်ႇသွမ်ႈလႄႈ ပီတေမႃးၼႆႉ ၵႃႈၶၼ်ၶဝ်ႈသၢၼ် တေၸၢင်ႈၶိုၼ်ႈသုင် ၶဝ်ႈၼမ်ႉတၢင်းၵိၼ် တေမီးလွင်ႈၵပ်းၵိၼ်း ဢမ်ႇၵုမ်ႇထူၼ်ႈ ၸဵမ်ၸိူဝ်းၼႆႉ။ ၶဝ်ႈၶၢဝ်းၾူၼ်ၼႆႉ 1 ဢေႇၶ တေဢွၵ်ႇယူႇမွၵ်ႈ 1 တၢင်ပၢႆၶိုင်ႈ 18 ထူင် ဢိင်ၼိူဝ်ပိုၼ်ႉတီႈသေ တေမီးလွင်ႈပႅၵ်ႇပိူင်ႈၵၼ် ဢိတ်းၼိုင်ႈယူႇၼႆ ၸဝ်ႈၼႃးၵေႃႉၼိုင်ႈလၢတ်ႈ။ ၵွပ်ႈၼၼ် တီႈလိၼ်ပုၵ်ႇသွမ်ႈ ဢၼ်လူႉၵွႆၵႂႃႇ ႁိမ်းၸမ် 700,000 ဢေႇၶၼႆႉ သင်ဝႃႈပဵၼ်ပိုၼ်ႉတီႈ ဢၼ်ပုၵ်ႇသွမ်ႈၶဝ်ႈဝႆႉတင်းမူတ်းၼႆၸိုင် တေတုမ်ႉတိူဝ်ႉလွင်ႈႁဵတ်းဢွၵ်ႇၶဝ်ႈသၢၼ် မွၵ်ႈ 13 လၢၼ်ႉထူင် ဝႃႈၼႆ။ ၼႂ်းလွၵ်းၵၢတ်ႇသိုဝ်ႉၶၢႆၶဝ်ႈသၢၼ် ယၢမ်းလဵဝ်ၼႆႉ ၶဝ်ႈသူၺ်ႇပူဝ်ႇ ပေႃႇသၼ်းမူၺ်း 1 ထူင်လႂ် 180,000 ပျႃး၊ ၶဝ်ႈၵျၢမ်း 1 ထူင်ၼႆႉသမ်ႉ မီးၸမ် 100,000 ပျႃး ဝႃႈၼႆ။ သိုၵ်းမၢၼ်ႈလၢတ်ႈဝႆႉဝႃႈ တေၵမ်ႉထႅမ်လႄႈ သၢႆႈတႅၼ်းပၼ်ၶိုၼ်း ၸဝ်ႈသူၼ်ႁႆႈၼႃး ၸိူဝ်းလႆႈႁူပ်ႉၽေးၼမ်ႉသေ လူႉသုမ်းမၢၵ်ႇၶဝ်ႈတဝ်ႈၼမ်ႉၼၼ်ႉ ဝႃႈၼႆသေတႃႉ ၸဝ်ႈသူၼ်မၢင်ၸိူဝ်းတႄႉ လၢတ်ႈဝႃႈ တေႃႇထိုင်ယၢမ်းလဵဝ်ၵေႃႈ ပႆႇလႆႈႁၼ်တၢင်းၵမ်ႉၸွႆႈတီႈသိုၵ်းမၢၼ်ႈသင် ဝႃႈၼႆ။ ၾႆးမႆႈႁိူၼ်းမေႃသွၼ်ယိင်းၵေႃႉၼိုင်ႈ တီႈလႅၼ်လိၼ်တႆးယၢင်းလႅင် မေႃသွၼ်ယိင်းတၢႆၵိုၵ်းႁိူၼ်း ဝႃႈၼႆ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 9 ယၢမ်းၵၢင်ၶမ်ႈ ၾႆးမႆႈႁိူၼ်းလင်ၼိုင်ႈ တီႈထုင်ႉသီႇပူး လႅၼ်လိၼ်တႆးယၢင်းလႅင် ၾႆးႁုပ်ႇမႆႈပႃး မေႃသွၼ်ယိင်းတၢႆထင်တီႈ ႁိူၼ်းယေးၵေႃႈ ၾႆးမႆႈလူႉၵွႆသဵင်ႈ။ မေႃသွၼ်ယိင်းၼၼ်ႉ ဢႃႇယုမီး 20 ပီ ပဵၼ်ၵူၼ်းဝၢၼ်ႈတေႃႇသူႇၵလေႃး ၾၢႆႇတူၵ်းဝဵင်းတီႈမူၵ်းသိူဝ် မိူင်းယၢင်းလႅင် တူၵ်းပုၼ်ႈၽွၼ်းႁဵတ်းမေႃသွၼ်ဝႆႉ တီႈထုင်ႉသီႇပူး လႅၼ်လိၼ်တႆးယၢင်းလႅင်သေ ၵႂႃႇယူႇတီႈဝၢၼ်ႈၼၼ်ႉ တိုၵ်ႉမီးမွၵ်ႈ 3 လိူၼ်ၵူၺ်း ဝႃႈၼႆ။ ယွၼ်ႉသင်လႄႈ ၾႆးမႆႈႁိူၼ်းဢၼ်ဝႃႈၼၼ်ႉတႄႉ ပႆႇမီးၽႂ်ယိုၼ်ယၼ်။ သွင်ၽူဝ်မေး ဢၼ်ယူႇၸွမ်းမေႃသွၼ်ယိင်းၼၼ်ႉတႄႉ လွတ်ႈၽေးၾႆးယူႇၼႆ သိုဝ်ႇၼႂ်းပိုၼ်ႉတီႈ ႁၢႆးငၢၼ်းဝႆႉၼင်ႇၼႆ။ ၶေႃႈပၼ်တၢင်းႁၼ်ထိုင် ၵဵဝ်ႇၵပ်းငဝ်းလၢႆးမိူင်းမၢၼ်ႈ ယၢမ်းလဵဝ်လႄႈ တႃႇၵႄႈလိတ်ႈပၼ်ႁႃမိူင်းမၢၼ်ႈၼႆႉ ၼႃႇတႄႇလ် ဢႄႇလ် ၼႃႇသိတ်ႉ ၵဵဝ်ႇၵပ်းသုၼ်ႇလႆႈသုၼ်ႇပဵၼ်ၵူၼ်း ၸၢတ်ႈၸိုင်ႈလုမ်ႈၾႃႉ ဢုပ်ႇဢူဝ်းၵႂႃႇ ၼႂ်းပၢင်ၵုမ် ၶွင်ႇသီႇသုၼ်ႇလႆႈသုၼ်ႇပဵၼ်ၵူၼ်း ၼႂ်းဝၼ်းထီႉ 24 လိူၼ်ထူၼ်ႈ 9 ၼႆႉ ၼင်ႇၼႆ။ ဝၢႆးသိုၵ်းမၢၼ်ႈ သုမ်းၼႃႈတီႈၼမ်မႃးၼႆႉ ၸႂ်ႉၶိူင်ႈမိၼ်တိုၵ်း ၶိူင်ႈၵွင်ႈလူင်သေ ၵႆႉပွႆႇမၢၵ်ႇယိုဝ်းမႃး ႁၢဝ်ႈႁႅင်း ႁဵတ်းႁႂ်ႈၵူၼ်းမိူင်းမၢတ်ႇၸဵပ်းလူႉတၢႆၼမ်။ ၵူၼ်းမိူင်းၸိူဝ်းလႆႈပွႆႇၽႃႈႁိူၼ်းယေး ႁႃသေႃႉယူႇတၢင်ႇတီႈတၢင်ႇဝဵင်းၼႆႉၵေႃႈ တိူဝ်းၼမ်မႃးယူႇ ၵူႈမိုဝ်ႉၵူႈဝၼ်း။ ဝၢႆးလင်သိုၵ်းမၢၼ်ႈယိုတ်းမိူင်း ၵူၼ်းမိူင်းဢိၵ်ႇပႃး ၼၢင်းယိင်းလႄႈလုၵ်ႈဢွၼ်ႇ ႁူမ်ႈသဵင်ႈ 5,600 ၵေႃႉပၢႆၼႆႉ ၺႃးၸုမ်းသိုၵ်းမၢၼ်ႈၶႃႈတၢႆ။ ယၢမ်းလဵဝ် ယွၼ်ႉၽေးလူမ်းလႅင်ႉၽတ်ႉထွင်သေ ၵူၼ်းမိူင်းၼပ်ႉႁူဝ်သႅၼ် လႆႈႁၢမ်းတီႈယူႇႁိူၼ်းယေး၊ ၵူၼ်းမိူင်း 18 လၢၼ်ႉပၢႆၵေႃႈ လူဝ်ႇတၢင်းၸွႆႈထႅမ်ဝႆႉ။ လိူဝ်ၼၼ်ႉ ၵူၼ်းမိူင်းၸိူဝ်းၺႃးသိုၵ်းမၢၼ်ႈ တီႉၺွပ်းၵုမ်းတူဝ်ဝႆႉၼၼ်ႉ ၺႃးႁဵတ်းႁၢႆႉၶႃႈတၢႆ ၺႃးပူၼ်ႉပႅၼ်တၢင်းၵႂႃႇမႃးသေ လႆႈႁူပ်ႉငဝ်းလၢႆးႁၢႆႉႁႅင်းသုတ်းဝႆႉ ဝႃႈၼႆ။ ယွၼ်ႉၼၼ် တႃႇၵႄႈလိတ်ႈလႆႈပၼ်ႁႃ တႃႇၵူၼ်းမိူင်းမၢၼ်ႈ တေမီးၽွၼ်းလီမႃးၼၼ်ႉ မိူင်းၶဝ်ႈၸုမ်းၸၢတ်ႈၸိုင်ႈ ပိူင်ယႂ်ႇမၼ်း မိူင်းဢၼ်ႁူမ်ႇငမ်းလႆႈၼိူဝ်မိူင်းမၢၼ်ႈၼၼ်ႉ ႁူမ်ႈတင်းမိူင်းဢႃႇသီႇယၼ်ႇသေ ထုၵ်ႇလီၸတ်းၵၢၼ်ၸွႆႈၵႂႃႇၼႆ ၼႃႇတႄႇလ် ဢႄႇလ် ၼႃႇသိတ်ႉ တိုၵ်းသူၼ်းပႃးဝႆႉၼင်ႇၼႆ။ မိူၼ်ၼင်ႇသိုၵ်းမၢၼ်ႈယိုတ်းမိူင်း ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းယူႇၼၼ်ႉ ၸုမ်းမီးၵွင်ႈၵၢင်ႇၸၢဝ်းၶိူဝ်းမၢင်ၸုမ်းၵေႃႈ လႆႈႁၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းဝႆႉ။ ယူႇတီႈမိူင်းဢမေႇရိၵၢၼ်ႇၼႆႉၵေႃႈ ပၼ်ႁႅင်းၵမ်ႉထႅမ်လွင်ႈတီႈလုမ်းတြႃး ICC တင်း ICJ။ မိူင်းလုမ်ႈၾႃႉတင်းသဵင်ႈ ႁႂ်ႈႁၢမ်ႈပၼ် လွင်ႈၶၢႆၶိူင်ႈလၢၵ်ႈၼၢၵ်ႈလႄႈ ၼမ်ႉမၼ်းၶိူင်ႈမိၼ် ပၼ်တီႈမိူင်းမၢၼ်ႈၼႆ တိုၵ်းသူၼ်းပႃးတီႈၶွင်ႇသီႇၵၢၼ်ႁူမ်ႇလူမ်ႈၸၢတ်ႈၸိုင်ႈဝႆႉၼင်ႇၼႆ။ လိူဝ်ၼၼ်ႉ သိုၵ်းမၢၼ်ႈၼႆႉ ႁၢမ်ႈဢိုတ်းဝႆႉလွင်ႈၸုမ်း NGO တင်းၸုမ်းၸၢတ်ႈၸိုင်ႈ တေၵႂႃႇၵမ်ႉၸွႆႈထႅမ်ၵူၼ်းမိူင်းမၢၼ်ႈ ၸိူဝ်းႁူပ်ႉတၢင်းတုၵ်ႉယၢၵ်ႈလႄႈ ဢိင်ၼိူဝ်လွင်ႈၼႆႉသေ ၼင်ႇႁိုဝ်ၵူၼ်းမိူင်းမၢၼ်ႈ တေလႆႈတၢင်းၵမ်ႉၸွႆႈၼၼ်ႉ တေလႆႈႁဵတ်းႁိုဝ်ၸွႆႈထႅမ်ၵႂႃႇ ဢၼ်ဝႃႈၼၼ်ႉၵေႃႈ မၼ်းၼၢင်းတူၵ်းတၵ်းဝႆႉၼင်ႇၼႆ။ ဢိင်ၼိူဝ်လွင်ႈၼႆႉသေ ၾၢႆႇသိုၵ်းမၢၼ်ႈယိုတ်းမိူင်းတႄႉ ပႆႇႁၼ်ပိုၼ်ၽၢဝ်ႇပဵၼ်တၢင်းၵၢၼ်သင်။ ၼႂ်းဝၼ်းဢင်းၵၢၼ်းပူၼ်ႉမႃးၼႆႉ ၶုၼ်ႁေႃၶမ်းမိူင်းထႆး လူင်းလၢႆးမိုဝ်းမၵ်းမၼ်ႈပၼ် ပိူင်ယုၵ်ႉယၢင်ႇ လွင်ႈၸၢႆးတေႃႇၸၢႆး ယိင်းတေႃႇယိင်း ၵူပ်ႉၵူႈတႅင်ႇငၢၼ်းၵၼ် ပဵၼ်တၢင်းၵၢၼ်ၼႆလႄႈ တႄႇဢဝ်လိူၼ်ၸၼ်ႇဝႃႇရီႇ ပီတေမႃးၼႆႉၵႂႃႇ တေၸႂ်ႉတိုဝ်းပၵ်းပိူင်ၼႆႉၵႂႃႇ ပဵၼ်တၢင်းၵၢၼ်ယဝ်ႉ ဝႃႈၼႆ။ ပိူင်ယုၵ်ႉယၢင်ႇဢၼ်ၼႆႉ တေတႄႇၸႂ်ႉတိုဝ်းၵႂႃႇလႆႈ ပဵၼ်တၢင်းၵၢၼ် ဝၢႆးလင် ၶုၼ်ႁေႃၶမ်းထႆး မႁႃႇဝၸီႇရလူင်းၵွၼ်း လူင်းလၢႆးမိုဝ်းယဝ်ႉ ၶၢဝ်းတၢင်း 120 ဝၼ်း။ ၵွပ်ႈၼၼ် လိူဝ်သေမိူင်းထၢႆႇဝၢၼ်ႇလႄႈ မိူင်းၼီႇပေႃးယဝ်ႉ ၼႂ်းၵုၼ်ဢေးသျႃးၼႆႉ မိူင်းထႆးတေပဵၼ်မႃးမိူင်းထီႉသၢမ် ဢၼ်ပၼ်ၶႂၢင်ႉယိင်းႁၵ်ႉယိင်း ၸၢႆးႁၵ်ႉၸၢႆး ၵူပ်ႉၵူႈတႅင်ႇငၢၼ်းၵၼ်လႆႈပဵၼ်တၢင်းၵၢၼ်။ ၵူၼ်းၼႂ်းလုမ်ႈၾႃႉၵမ်ႈၼမ် ဢွၼ်ၵၼ်ႁူႉဝႆႉဝႃႈ မိူင်းထႆးပဵၼ်မိူင်းဢၼ်ယွမ်းႁပ်ႉလွင်ႈ LGBTQ+ ၼႆသေတႃႉ တႃႇတေၵူပ်ႉၵူႈၵၼ်လႆႈပဵၼ်တၢင်းၵၢၼ်ၼႆႉ လႆႈၶတ်းၸႂ်ႁဵတ်းသၢင်ႈမႃး ၼပ်ႉႁူဝ်သိပ်းပီမိူၼ်ၵၼ်။ ၼႂ်းပိူင်ယုၵ်ႉယၢင်ႇ တႃႇႁႂ်ႈယိင်းႁၵ်ႉယိင်း ၸၢႆးႁၵ်ႉၸၢႆး လႆႈၵူပ်ႉၵူႈတႅင်ႇငၢၼ်းၵၼ်ပဵၼ်တၢင်းၵၢၼ်လႄႈ တႃႇတေလႆႈလွင်ႈႁပ်ႉႁွင်း ၾၢႆႇၵၢၼ်လူလွမ်တူၺ်းထိုင် ပၢႆးယူႇလီၸိူဝ်းၼႆႉ သၽႃးလၢင်ႈ သၽႃးတႂ်ႈ တင်းသၽႃးၼိူဝ်မိူင်းထႆး လႆႈမၵ်းမၼ်ႈပၼ် မိူဝ်ႈၼႂ်းလိူၼ်ဢေႇပရႄႇ လႄႈ လိူၼ်ၸုၼ်ႇ ပူၼ်ႉမႃးၼႆႉ။ တႃႇၸၢႆးႁၵ်ႉၸၢႆး ယိင်းႁၵ်ႉယိင်း တေၵူပ်ႉၵူႈၵၼ်လႆႈပဵၼ်တၢင်းၵၢၼ်ၼႆႉ ၶဝ်ႈပႃးၼႂ်းၶေႃႈယိူင်းဢၢၼ်း ပႃႇတီႇၽိူဝ်ႇထႆးဢၼ်ၼိုင်ႈ။ တီႈဝဵင်းၼွင်ၶဵဝ်လႄႈ ဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ ပၢင်တိုၵ်းတိုၵ်ႉသိုပ်ႇပဵၼ်ယူႇႁၢဝ်ႈႁႅင်း။ သိုၵ်းမၢၼ်ႈၵႆႉဢဝ်ၶိူင်ႈမိၼ် ၵႂႃႇလၢမ်းလိမ်း ပွႆႇမၢၵ်ႇသႂ်ႇသေဢမ်ႇၵႃး သိုၵ်းမၢၼ်ႈၸီႉသင်ႇ ပျီႇတူႉၸိတ်ႉ တင်းၸိုင်ႈတႆးပွတ်းၸၢၼ်း ထႅမ်ႁႅင်းသိုၵ်းၵႂႃႇတၢင်းပွတ်းႁွင်ႇ ဝႃႈၼႆ။ ၼႂ်းႁၢင်လိူၼ်ထူၼ်ႈၵဝ်ႈၼႆႉ သိုၵ်းမၢၼ်ႈလႄႈ ပျီႇတူႉၸိတ်ႉ ၼႂ်းၸိုင်ႈတႆးပွတ်းၸၢၼ်း ဢၼ်တူင်ႉၼိုင်ယူႇတီႈတၢင်းဝဵင်းၼမ်ႉၸၢင် ႁူဝ်ပူင်း ထႅမ်ႁႅင်းၵႂႃႇတၢင်းဝဵင်းမိူင်းယႆ တၢင်ႉယၢၼ်း ထႅမ်ႁႅင်းတၢင်းလိၼ် တၢင်းၵၢင်ႁၢဝ်။ ၵူၼ်းႁူႉၸၵ်းၸမ်ၸႂ် ၸုမ်းမီးၵွင်ႈၵၢင်ႇ ၼႂ်းပိုၼ်ႉတီႈမိူင်းယႆ ၵေႃႉၼိုင်ႈလၢတ်ႈဝႃႈ သိုၵ်းမၢၼ်ႈထႅမ်ႁႅင်းသိုၵ်း ၶႂ်ႈဝႃႈၵူႈဝၼ်း ၵႃးသိုၵ်းမွၵ်ႈ 20 လမ်း ပႃးတင်းၵူၼ်းလႄႈတင်းၶူဝ်း ဝႃႈၼႆ။ ၵူၼ်းပိုၼ်ႉတီႈတႄႉ ယိုၼ်ယၼ်လၢတ်ႈဝႃႈ ပျီႇတူႉၸိတ်ႉ တင်းၸိုင်ႈတႆးပွတ်းၸၢၼ်း ထႅမ်ႁႅင်းၵႂႃႇတၢင်းဝဵင်းၼွင်ၶဵဝ်ၼႆႉ ဢဵၼ်ႁႅင်းမီးယူႇပၢၵ်ႇပၢႆ။ ၵူၺ်းၵႃႈ ယူႇတီႈႁဝ်းၶႃႈ ၵပ်းသိုပ်ႇတီႈၸုမ်းၵဵဝ်ႇၵပ်းယူႇသေတႃႉ ၵပ်းသိုပ်ႇဢမ်ႇလႆႈလႄႈ ဢမ်ႇၸၢင်ႈယိုၼ်ယၼ်။ ပျီႇတူႉၸိတ်ႉၶဝ် တေၼုင်ႈၶူဝ်းၵူၼ်းႁိူၼ်းၵႂႃႇ ပေႃးသိုၵ်းမၢၼ်ႈၸီႉသင်ႇလူင်းမႃး ဢမ်ႇၵႂႃႇၵေႃႈဢမ်ႇလႆႈယဝ်ႉ။ ပေႃးဢမ်ႇၵႂႃႇၵေႃႈ မိူၼ်တင်းလုၵ်ႉၽိုၼ်ႉသၢၼ်ၶတ်းၶဝ်ၵူၺ်း ယွၼ်ႉဝႃႈ ၶဝ်ၵေႃႈမီးတႂ်ႈၸုမ်းသိုၵ်းမၢၼ်ႈၵူၺ်းၼႆ ၵူၼ်းၸမ်ၸႂ်တင်းသိုၵ်းမၢၼ်ႈတႄႉ လၢတ်ႈဝႆႉၼင်ႇၼႆ။ ပျီႇတူႉၸိတ်ႉ တင်းၸိုင်ႈတႆးပွတ်းၸၢၼ်းၼႆႉ ထႅမ်ႁႅင်းသိုၵ်းၵႂႃႇတၢင်းပွတ်းႁွင်ႇ သၢမ်ၵမ်းယဝ်ႉ။ ၽွင်းသိုၵ်းမၢၼ်ႈၵဵပ်းသိုၵ်းၵူၼ်းၼုမ်ႇ ႁၢပ်ႇၵၢၼ်သိုၵ်းၼႆႉ တႃႇပၢႆႉလွင်ႈႁၢပ်ႇၵၢၼ်သိုၵ်းမၢၼ်ႈၼၼ်ႉ ၵူၼ်းၼုမ်ႇတင်းၸိုင်ႈတႆးပွတ်းၸၢၼ်း ၶဝ်ႈၵႂႃႇၼႂ်းၸုမ်းပျီႇတူႉၸိတ်ႉ ၸိူဝ်းမီးၼႂ်းၸိုင်ႈတႆးပွတ်းၸၢၼ်းတင်းၼမ်။ ယၢမ်းလဵဝ် ၼႂ်းဝဵင်းၼွင်ၶဵဝ်ၼႆႉ သိုၵ်းတဢၢင်း TNLA ပိုၼ်ၽၢဝ်ႇယိုတ်းၵုမ်းလႆႈဝႆႉသေတႃႉ တီႈဝၢၼ်ႈတွင်ၶမ်း ယၢၼ်ၵႆဝဵင်းမွၵ်ႈ 20 လၵ်း တီႈမီးတပ်ႉၵွင်ႈယႂ်ႇသိုၵ်းမၢၼ်ႈၼၼ်ႉ သိုၵ်းမၢၼ်ႈလႄႈ သိုၵ်းတဢၢင်း TNLA ႁူမ်ႈတင်း PDF တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ဝႆႉႁၢဝ်ႈႁႅင်း။ မိူၼ်ၼႆ တီႈဝဵင်းသီႇပေႃႉၵေႃႈ သိုၵ်းမၢၼ်ႈတင်းၸုမ်းမုၵ်ႉမွမ်ႉသိုၵ်းတဢၢင်း တိုၵ်ႉပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ ၾၢႆႇသိုၵ်းမၢၼ်ႈ ၸႂ်ႉပႃးၶိူင်ႈမိၼ် ပွႆႇမၢၵ်ႇယိုဝ်းၸွႆႈ ၸၢၵ်ႈမၢၵ်ႇတိူဝ်ႉၵူၼ်း မၢတ်ႇၸဵပ်းလူႉတၢႆၸွမ်း။ ဝၼ်းထီႉ 24 လိူၼ်သႅပ်ႇထႅမ်ႇပႃႇၼႆႉ ၸဝ်ႈၼႃႈတီႈထႆး ၵိုင်ႉၵၢင်ႉ ၶဝ်ႈၵူတ်ႇထတ်း ဢွင်ႈတီႈႁဵတ်းၵၢၼ်ၵေႃႇသၢင်ႈ ဢၼ်ၵူၼ်းမိူင်းၶႄႇပဵၼ်ၸဝ်ႈၶွင် ၼႂ်းၸႄႈတွၼ်ႈဢယုတ်ႉထယႃး မိူင်းထႆး တီႉၺွပ်းလႆႈ ႁႅင်းၵၢၼ်မိူင်းမၢၼ်ႈ ၸိူဝ်းဢမ်ႇမီးဝတ်းဝႂ် 264 ၵေႃႉ။ ႁႅင်းၵၢၼ်မိူင်းမၢၼ်ႈ ၸိူဝ်းၺႃးတီႉၺွပ်းၼႆႉ ဢႃႇယုမီးၼႂ်းၵႄႈ 20 ပီ ထိုင် 35 ပီ ပဵၼ်ၵူၼ်းၸၢႆး 121 ၵေႃႉ လႄႈ ၼၢင်းယိင်း 52 ၵေႃႉ။ ႁႅင်းၵၢၼ်ၶဝ် လၢတ်ႈတီႈသိုဝ်ႇၶၢဝ်ႇထႆးဝႃႈ တႃႇတေၶဝ်ႈၵႂႃႇတီႈမိူင်းထႆးၼၼ်ႉ ၼိုင်ႈၵေႃႉ လႆႈပၼ်ၵႃႈၸၢင်ႈ တီႈၼၢႆးၼႃႈပွႆးၸႃး 20,000 ဝၢတ်ႇ လုၵ်ႉတီႈသဵၼ်ႈတၢင်းမျႃႉဝတီႇ မႄႈသွတ်ႇသေ ၶဝ်ႈၵႂႃႇၼႂ်းမိူင်းထႆး။ ယွၼ်ႉငဝ်းလၢႆးမိူင်းမၢၼ်ႈဢမ်ႇလီလႄႈ ၵၢၼ်ငၢၼ်းႁႃယၢပ်ႇ ၸင်ႇလႆႈၶဝ်ႈၵႂႃႇႁဵတ်းၵၢၼ်ၵေႃႇသၢင်ႈ တီႈၼႂ်းမိူင်းထႆး ဝႃႈၼႆ။ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ ပၢင်တိုၵ်းၼႂ်းမိူင်းပဵၼ်မႃးႁၢဝ်ႈႁႅင်း။ လိူဝ်ၼၼ်ႉ ယွၼ်ႉပၵ်းပိူင်ၵဵပ်းသိုၵ်း ၵူၼ်းမိူင်းလႄႈ ၵူၼ်းၼုမ်ႇၼႂ်းမိူင်းမၢၼ်ႈ ၸႂ်ႉလွၵ်းလၢႆးၵူႈလၢႆးသေ ပၢႆႈၶဝ်ႈမိူင်းထႆး။ ၾၢႆႇမိူင်းထႆးၵေႃႈ မီးလွင်ႈၵူတ်ႇထတ်းတီႉၺွပ်းႁႅင်းၵၢၼ် ၸိူဝ်းၶဝ်ႈမိူင်းထႆး လူၺ်ႈဢမ်ႇမႅၼ်ႈတၢင်းၵၢၼ် ႁၢဝ်ႈႁႅင်း။ ၶွင်ႇသီႇၾၢႆႇၵိူဝ်းၵုမ် ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈ NUCC တႄႉ တိုၵ်းသူၼ်းလၢတ်ႈတီႈလူင်ပွင်ၸိုင်ႈထႆးဝႃႈ ႁႂ်ႈလူလွမ်တူၺ်းထိုင်ပၼ် ၵူၼ်းမိူင်းမၢၼ်ႈ ၸိူဝ်းပၢႆႈၶဝ်ႈမိူင်းထႆး။ ႁႅင်းၵၢၼ်မိူင်းမၢၼ်ႈ ၸိူဝ်းဢမ်ႇမီးဝတ်းဝႂ်တဵမ်ထူၼ်ႈၼၼ်ႉၵေႃႈ ႁႂ်ႈပၼ်ၶႂၢင်ႉယူႇသဝ်း တီႈၼႂ်းမိူင်းထႆးၸူဝ်ႈၶၢဝ်း ဝႃႈၼႆ။ ၸွမ်းၼင်ႇၽႅၼ်ၵၢၼ်ၵူတ်ႇထတ်း ႁႅင်းၵၢၼ်ၼွၵ်ႈမိူင်း 120 ဝၼ်း တီႈၼႂ်းမိူင်းထႆးသေ တႄႇဢဝ်လိူၼ်ၸုၼ်ႇ လိူၼ်ထူၼ်ႈ 6 တေႃႇထိုင် လိူၼ်သႅပ်ႇထႅမ်ႇပႃႇ လိူၼ်ထူၼ်ႈ 9 ၼႆႉ ႁႅင်းၵၢၼ်မိူင်းမၢၼ်ႈ ၸိူဝ်းဢမ်ႇမီးဝတ်းဝႂ် ၺႃးၸဝ်ႈၼႃႈတီႈထႆး ၵူတ်ႇထတ်းတီႉၺွပ်း မီးႁိမ်းၸမ် 200,000။ ႁွင်ႈၵၢၼ်ၽွင်းလူင်ၾၢႆႇႁႅင်းၵၢၼ် ၼႂ်းမိူင်းထႆး ပိုၼ်ၽၢဝ်ႇ မိူဝ်ႈဝၼ်းထီႉ 21 လိူၼ်သႅပ်ႇထႅမ်ႇပႃႇၼၼ်ႉ ၼင်ႇၼႆ။ တွၼ်ႈတႃႇၵူၼ်းမိူင်းလႄႈလုၵ်ႈဢွၼ်ႇ လၢႆးႁဵတ်းသၢင်ႈဢၼ်ၼပ်ႉသွၼ်ႇဝႃႈ ၶဝ်ႈပႃးၼႂ်းပၢင်တိုၵ်းၵမ်းသိုဝ်ႈသေ ဢၼ်မီးၽေးတေႃႇသၢႆၸႂ်ၼၼ်ႉပဵၼ် ၽူႈႁၢပ်ႇၵၢၼ်သိုၵ်းၵမ်းသိုဝ်ႈ မီးလွင်ႈၼွင်ႇၵၢႆႇၶဝ်ႈပႃးၸွႆႈထႅမ်ၵၢၼ် သူင်ႇၶၢဝ်ႇပၼ် ၼႃႈၵၢၼ်ၸုမ်းယိပ်းၵွင်ႈၵၢင်ႇ ၸုမ်းသိုၵ်းၵမ်းသိုဝ်ႈ။ ၵူၼ်းသိုၵ်းၸိူဝ်းဢၼ်လုၵ်ႉတီႈတပ်ႉသိုၵ်းသေ တေပွၵ်ႈၶိုၼ်းႁိူၼ်း ဢမ်ႇၼၼ် လုၵ်ႉတီႈႁိူၼ်းသေ တေၵႂႃႇႁၢပ်ႇၵၢၼ်သိုၵ်းၸိူဝ်းၼၼ်ႉ တုမ်ႉတိူဝ်ႉလႆႈၵမ်းသိုဝ်ႈ။ ၵူၼ်းမိူင်းထုင်ႉၸၢမ်ၵႃး ၸႄႈဝဵင်းယွင်ႁူၺ်ႈ ႁူပ်ႉၽေးၼမ်ႉထူမ်ႈႁၢဝ်ႈႁႅင်း မၢင်တီႈယွၼ်ႉၸဝ်ႈတႃႇၼဢမ်ႇထိုင်လႄႈ လႆႈၵိၼ်ၶဝ်ႈၼိုင်ႈဝၼ်းၼိုင်ႈတႃႇၵူၺ်းၵေႃႈမီး ဝႃႈၼႆ။ ၼႂ်းႁူဝ်လိူၼ်ထူၼ်ႈ 9 ၼႆႉ ၾူၼ်တူၵ်းထပ်းၵၼ်လၢႆလၢႆဝၼ်းသေ ႁဵတ်းႁႂ်ႈၼမ်ႉၼွင်းထူမ်ႈ ၼႂ်းၸိုင်ႈတႆးပွတ်းၸၢၼ်းလႄႈပွတ်းဢွၵ်ႇလၢႆလၢႆတီႈ။ မိူၼ်ၼင်ႇၼႂ်းၸႄႈဝဵင်းယွင်ႁူၺ်ႈ ထုင်ႉၼွင်ႁၢႆးယႃႈ ထုင်ႉၸၢမ်ၵႃး ၸိူဝ်းၼႆႉၵေႃႈ ၼမ်ႉထူမ်ႈႁၢဝ်ႈႁႅင်း။ မိူၼ်ၼင်ႇ တၢင်းဝၢၼ်ႈၸွၵ်ႉတၢၼ်း သႃႇယႃႇၵုင်း ၸၢၼ်းႁွင်ႇ ဝဵင်းၵဝ်ႇ ဢိၵ်ႇထႅင်ႈလၢႆလၢႆတီႈ ၸဝ်ႈတႃႇၼႃႉဢမ်ႇထိုင်လႄႈ ၵူၼ်းပိုၼ်ႉတီႈ ယၢပ်ႇၽိုတ်ႇၵိၼ်ၸႂ်ႁႅင်းဝႆႉ။ ပေႃးပဵၼ်ႁိူၼ်းၸၼ်ႉလဵဝ် ၼမ်ႉထူမ်ႈမူတ်း၊ ပေႃးပဵၼ်သွင်ၸၼ်ႉတႄႉ တေႃႇတႄႉၵိုတ်းပၢႆမၼ်းၸွမ်းမၼ်း။ ယၢမ်းလဵဝ် ၵူၼ်းပိုၼ်ႉတီႈ ဢွၼ်ၵၼ်ပၢႆႈသေႃးယူႇဝႆႉ တီႈဝတ်ႉတီႈၵျွင်းၸၼ်ႉၼိူဝ်ၼႆ ၵူၼ်းထူပ်းၽေးၼမ်ႉ ၼႂ်းထုင်ႉၸၢမ်ၵႃး ၵေႃႉၼိုင်ႈလၢတ်ႈ။ လိူဝ်ၼၼ်ႉ ၼမ်ႉၵိၼ် ၼမ်ႉတႃႇမုင်ႉႁုင်လႄႈ ၶွင်ၵိၼ်ယႅမ်ႉ ယႃႈယႃ ၸဵမ်ၸိူဝ်းၼႆႉၵေႃႈ ယၢပ်ႇၽိုတ်ႇႁႅင်းဝႆႉၼႆ ၽူႈၸွႆႈထႅမ် ၵူၼ်းထူပ်းၽေးၼမ်ႉ ၵေႃႉၼိုင်ႈ လၢတ်ႈဝႆႉၼင်ႇၼႆ။ မိူၼ်ၼႆ ၼႂ်းဝဵင်းယွင်ႁူၺ်ႈၵေႃႈ ၼမ်ႉၼွင်းထူမ်ႈတင်းၼမ်၊ ၼမ်ႉႁူၺ်ႈၼမ်ႉလွႆ လၢႆလၢႆတီႈ လႆၶဝ်ႈၼႂ်းၼွင်ႁၢႆးယႃႈ။ တႃႇၼမ်ႉၼွင်ႁၢႆးယႃႈ တေဢွၵ်ႇသမ်ႉ မီးဝႆႉၾၢႆႇမိူင်းပၢႆး တီႈလဵဝ်ၵူၺ်းလႄႈ ပေႃးပိုတ်ႇၾၢႆၵေႃႈ ၼမ်ႉတေၼွင်းထူမ်ႈႁႅင်း ၼႂ်းထုင်ႉမိူင်းယၢင်းလႅင် ဝႃႈၼႆ။ ၼႂ်းထုင်ႉၼွင်ႁၢႆးယႃႈၼႆႉ မီးဝႆႉ 35 ဢိူင်ႇ 445 ဝၢၼ်ႈ၊ ၼႂ်းၼၼ်ႉ ဝၢၼ်ႈ 170 ပၢႆၼႆႉ ၺႃးၽေးၼမ်ႉထူမ်ႈဝႆႉ။ တႄႇဢဝ်ၵၢင်လိူၼ်ထူၼ်ႈ 9 မႃးၼႆႉ သိုၵ်းမၢၼ်ႈယိုတ်းမိူင်း ၵူတ်ႇထတ်းၵူၼ်းမိူင်း ၼႂ်းၸႄႈဝဵင်းသီႇသႅင်ႇ ႁၢဝ်ႈႁႅင်း ႁၢမ်ႈပႃးလွင်ႈဢဝ်ၵႃးတၢင်ႇၵုၼ်ႇ တေႃႉတၢင်ႇၶူဝ်းၶွင်ၶဝ်ႈၼမ် ဝႃႈၼႆ။ ပေႃးပဵၼ်လူတ်ႉၶိူင်ႈ ပၼ်လတ်းၵႂႃႇမႃးမိူၼ်ၵဝ်ႇသေတႃႉ ပေႃးပဵၼ်ၵႃးတၢင်ႇၶူဝ်းၵုၼ်ႇၼမ်ၼႆ သိုၵ်းမၢၼ်ႈဢမ်ႇပၼ်လတ်း။ ယွၼ်ႉၼၼ်လႄႈ ၵူၼ်းပိုတ်ႇႁၢၼ်ႉတၢင်းၶၢႆလႄႈ ၵူၼ်းမိူင်းယၢပ်ႇၽိုတ်ႇတႃႇၵိၼ်ယမ်ႉ။ ယၢမ်းလဵဝ် သဵင်ၵွင်ႈယဵၼ်ဝႆႉသေတႃႉ ၵူၼ်းမိူင်းပႆႇပဵၼ်ၵၢၼ် ပႆႇၸၢင်ႈပူၵ်းပွင်ႁိူၼ်းယေးၶိုၼ်း။ ဢၼ်ႁၢႆႉႁႅင်းသုတ်းသမ်ႉ ၵူၼ်းမိူင်းႁႃၸဝ်ႉၵိၼ်ၶမ်ႈ တိူဝ်းယၢပ်ႇၽိုတ်ႇႁႅင်းၼႆ ၵူၼ်းပိုၼ်ႉတီႈဝဵင်းသီႇသႅင်ႇၵေႃႉၼိုင်ႈလၢတ်ႈ။ သိုၵ်းမၢၼ်ႈၼႆႉ ပႂ်ႉၸွမ်းၵဵတ်ႉလၢၼ်ႇ တီႈပျီႇတူႉၸိတ်ႉပဢူဝ်း PNO ပႂ်ႉသေ ၵူတ်ႇထတ်းယွၼ်းငိုၼ်းပႃး။ လိူဝ်ၼၼ်ႉ သင်မီးပွႆးလၢမ်းၼႂ်းပိုၼ်ႉတီႈၼႆ သိုၵ်းမၢၼ်ႈ တိူဝ်းၵူတ်ႇထတ်းယွၼ်းငိုၼ်း ႁဵတ်းႁႂ်ႈၵူၼ်းမိူင်းဢမ်ႇၸၢင်ႈၵႂႃႇမႃးႁႃၵိၼ်ထၢင်ႇႁၢင်ႈလွတ်ႈလႅဝ်း။ ၼႂ်းၸႄႈဝဵင်းသီႇသႅင်ႇ မၢင်ပိုၼ်ႉတီႈၼႆႉ ၺႃးၽေးၼမ်ႉၼွင်းထူမ်ႈ တိုၵ်ႉႁႆႈလွၵ်းၼႃး ထူမ်ႈပႃးႁိူၼ်းယေးၵူၼ်းမိူင်းတင်းၼမ်သေ လူဝ်ႇတၢင်းၸွႆႈထႅမ်ဝႆႉ။ ဝၼ်းထီႉ 26 လိူၼ်ထူၼ်ႈ 9 ဝၼ်းၽတ်း ယၢမ်းၵၢင်ၼႂ် မွၵ်ႈ 7 မူင်းၶိုင်ႈၼႆႉ ၶိူင်ႈမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇ တီႈဝဵင်းတၼ်းလွႆး မိူင်းရၶႅင်ႇ ၵူၼ်းပၢႆႈၽေးသိုၵ်း လူႉတၢႆ 13 ၵေႃႉ မၢတ်ႇၸဵပ်း 25 ၵေႃႉ ပႃးလုၵ်ႈဢွၼ်ႇတင်းၼမ်။ သိုၵ်းမၢၼ်ႈယိုတ်းမိူင်းၼႆႉ ၸႂ်ႉၶိူင်ႈမိၼ်သေ ပွႆႇမၢၵ်ႇသႂ်ႇ တီႈလုမ်းၾၢႆႇၵုမ်းသၽႃႇဝသိင်ႇဝႅတ်ႉလွမ်ႉလႄႈ ႁူင်းႁေႃငဝ်ႈဝဵင်းတၼ်းလွႆး ပဵၼ်ၼွင်ႉတီႈၵူၼ်းပၢႆႈၽေးသိုၵ်းသေႃႉယူႇသေ ႁဵတ်းႁႂ်ႈၵူၼ်းပၢႆႈၽေးသိုၵ်း လူႉတၢႆ 13 ၵေႃႉ မၢတ်ႇၸဵပ်း 25 ၵေႃႉ ၵမ်ႈၼမ်ၼႆႉ ပဵၼ်လုၵ်ႈဢွၼ်ႇလႄႈ ၵူၼ်းထဝ်ႈ ဝႃႈၼႆ။ ဢိင်ၼိူဝ်လွင်ႈသိုၵ်းမၢၼ်ႈ ၸႂ်ႉၶိူင်ႈမိၼ်ပွႆႇမၢၵ်ႇသႂ်ႇ ဢွင်ႈတီႈၵူၼ်းပၢႆႈၽေးသိုၵ်းၼႆႉ ပဵၼ်လွင်ႈတင်ႈၸႂ် ႁဵတ်းႁႂ်ႈၵူၼ်းမိူင်းမၢတ်ႇၸဵပ်းလူႉတၢႆ ပဵၼ်လွင်ႈပူၼ်ႉပႅၼ်ပိူင်ၵၢၼ်သိုၵ်း ပိူင်ၵျႃႇၼီႇဝႃႇ ၶွၼ်ႇဝႅၼ်းသျိၼ်း တႅၵ်ႇတႅၵ်ႇလႅင်းလႅင်းယဝ်ႉၼႆ ဢူးၶႅင်ႇတုၶ ၽူႈၶၢၼ်ပၢၵ်ႇသိုၵ်းရၶႅင်ႇ လၢတ်ႈဝႆႉၼင်ႇၼႆ။ မိူဝ်ႈႁူဝ်လိူၼ်ထူၼ်ႈ 9 ၼႆႉ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ ၸုမ်းသိုၵ်းဢူၺ်းလီပွတ်းႁွင်ႇသၢမ်ၸုမ်း ဢၼ်ပဵၼ် သိုၵ်းၵူဝ်းၵၢင်ႉ MNDAA၊ သိုၵ်းတဢၢင်း TNLA လႄႈ သိုၵ်းရၶႅင်ႇ AA ၶဝ်ၸိူဝ်းၼႆႉ ပဵၼ်ၸုမ်းၵေႃႇၵၢၼ်ႁၢႆႉ ဝႃႈၼႆ။ လိူဝ်ၼၼ်ႉ မိူဝ်ႈဝၼ်းထီႉ 3 ပူၼ်ႉမႃးၼႆႉၵေႃႈ ႁူဝ်ၼႃႈသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ လၢတ်ႈဝႃႈ တေထူဝ်းသိုၵ်းဢဝ်ၶိုၼ်း ၼႃႈတီႈဢၼ်ၸုမ်းလုၵ်ႉၽိုၼ်ႉ ၸုမ်းမီးၵွင်ႈၵၢင်ႇၶဝ် ယိုတ်းၵုမ်းလႆႈဝႆႉၸိူဝ်းၼၼ်ႉ။ ဝၢႆးၼၼ်ႉၵေႃႈ သိုၵ်းမၢၼ်ႈၸႂ်ႉၶိူင်ႈမိၼ်ပွႆႇမၢၵ်ႇမႃး ၼႂ်းမိူင်းတႆးပွတ်းႁွင်ႇ ၼႂ်းမိူင်းရၶႅင်ႇလႄႈ ၼႃႈတီႈၸုမ်းလုၵ်ႉၽိုၼ်ႉၶဝ် တူင်ႉၼိုင်ႁၢဝ်ႈႁႅင်း ႁဵတ်းႁႂ်ႈၵူၼ်းမိူင်းမၢတ်ႇၸဵပ်းလူႉတၢႆၼမ်။ ယွၼ်ႉၽေးလူမ်းလႅင်ႉလူင် တၢႆႇၾုၼ်းယႃႇၵီႇသေ ၾူၼ်တူၵ်းၼႂ်းမိူင်းႁူမ်ႈတုမ်ဢမ်ႇထၢတ်ႇ ၼမ်ႉႁူၺ်ႈၼမ်ႉလွႆ လႆၼွင်းလူၼ်ႉၾင်ႇ ထူမ်ႈပိုၼ်ႉတီႈၼႂ်းဝၢၼ်ႈၼႂ်းဝဵင်း ၵူၼ်းလွင်ႈလႆၸွမ်း ႁဵတ်းႁႂ်ႈၼမ်ႉၼႂ်းၾၢႆၼႂ်းၼွင်လူၼ်ႉၼွင်း။ သိုၵ်းမၢၼ်ႈသမ်ႉ ပိုတ်ႇၽၵ်းတူၾၢႆၼမ်ႉထႅင်ႈလၢႆလၢႆတီႈလႄႈ ႁဵတ်းႁႂ်ႈၵူၼ်းမိူင်းၼွင်းလွင်ႈလႆလူႉတၢႆထႅင်ႈ။ ဝၼ်းထီႉ 24 လိူၼ်ထူၼ်ႈ 9 ၽွင်းၵႅမ်ၸွမ်ၸိၵ်းသိုၵ်းမၢၼ်ႈ သူဝ်းဝိၼ်း ၶဝ်ႈႁူမ်ႈပၢင်မွပ်ႈယိုၼ်ႈငိုၼ်းၸွႆႈထႅမ်ၵူၼ်းထူပ်းၽေးၼမ်ႉထူမ်ႈ တီႈၼေႇပျီႇတေႃႇ မၼ်းၸၢႆးလၢတ်ႈဝႃႈ ၵူၼ်းမိူင်းတၢႆတင်းမူတ်းမီး 419 ၵေႃႉ ဝႃႈၼႆ။ ဝၼ်းၼၼ်ႉ သိုၵ်းမၢၼ်ႈတိူင်းသိုၵ်းၼေႇပျီႇတေႃႇ ပိုၼ်ၽၢဝ်ႇဝႃႈ လႆႈသဵၼ်ႈမၢႆလွင်ႈလူႉသုမ်းတႃႇ 54 ဝဵင်း ဢၼ်ထူပ်းၽေးၼမ်ႉထူမ်ႈ ၼႂ်းၵဝ်ႈၸႄႈမိူင်းလႄႈတိူင်း။ ၼႂ်းၼၼ်ႉ မီးႁူဝ်ၵူၼ်းထူပ်းၽေးၼမ်ႉ 140,000 ၵေႃႉ၊ ၵူၼ်းဢၼ်လႆႈတၢႆယွၼ်ႉၼမ်ႉထူမ်ႈ မီး 419 ၵေႃႉ လႄႈ တူဝ်သတ်းလဵင်ႉလူၸွမ်းႁိူၼ်းယေး သႅၼ်ပၢႆၵေႃႈ ထူပ်းၽေးၼမ်ႉထူမ်ႈပႃး။ လိူဝ်ၼၼ်ႉ တိုၵ်ႉႁႆႈလွၵ်းၼႃးၵူၼ်းမိူင်း လူႉသုမ်း 750,000 ဢေႇၵႃႇ။ ၵူၼ်းဢၼ်လႆႈလူႉတၢႆၼမ်သေပိူၼ်ႈ ပဵၼ်ၼႂ်းၸႄႈဝဵင်းၼေႇပျီႇတေႃႇ၊ တၢႆၼမ်တီႈသုတ်းတီႈသွင် ပဵၼ်တိူင်းတႃႈလိူဝ်ႇ။ ၼႂ်းသဵၼ်ႈမၢႆသိုၵ်းမၢၼ်ႈဢွၵ်ႇဝႆႉၼႆႉ ဢမ်ႇပႃးသဵၼ်ႈမၢႆလွင်ႈလူႉသုမ်း ၼႂ်းမိူင်းတႆးပွတ်းၸၢၼ်း။ တေႃႇထိုင်ယၢမ်းလဵဝ် ၸွမ်းပိုၼ်ႉတီႈဢၼ်ပႆႇၸၢင်ႈလႆႈတၢင်းၸွႆႈထႅမ်ၸိူဝ်းၼၼ်ႉၵေႃႈ တိုၵ်ႉမီးဝႆႉ။ ၸွမ်းၼင်ႇငဝ်းလၢႆးၼႂ်းပိုၼ်ႉတီႈတႄႉ ၵူၼ်းဢၼ်ထူပ်းၽေးၼမ်ႉ တေၼမ်လိူဝ်ၼႆႉထႅင်ႈလူးၵွၼ်ႇၵေႃႈ ၸၢင်ႈပဵၼ်လႆႈၼႆ ၽူႈၸွႆႈထႅမ်ၵူၼ်းထူပ်းၽေးၼမ်ႉၵေႃႉၼိုင်ႈၵေႃႈ လၢတ်ႈၼႄၼင်ႇၼႆ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သိုၵ်းမၢၼ်ႈပိုၼ်ၽၢဝ်ႇ ႁူဝ်ၼပ်ႉၵူၼ်းမိူင်းမၢၼ်ႈတူင်ႇပဵင်း ဢၼ်ၺႃးၽေးၼမ်ႉထူမ်ႈသေ လူႉတၢႆၼႆႉ မီး 400 ပၢႆ။ ၶိူင်ႈမိၼ်သိုၵ်းမၢၼ်ႈ ပွႆႇမၢၵ်ႇတီႈသုၼ်ပၢႆႈၽေး လူႉတၢႆ 13 ၵေႃႉ မၢတ်ႇၸဵပ်း 20 ပၢႆ။ သိုၵ်းမၢၼ်ႈႁၢမ်ႈၵူၼ်းမိူင်းသီႇသႅင်ႇ တေႃႉၶၢႆၶူဝ်းၶွင်ၼမ်။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ်ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶၢဝ်ႇမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။